မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 8 မူင်း 28 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉၵေႃႈ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ႁဵတ်းဝႂ်ယုင်ႈယေႃး မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇပၢႆႉလိၵ်ႈတႆး။ ႁူဝ်ၶေႃႈၶၢဝ်ႇထီႉသွင် လွႆၼမ်ႉၵၢမ်ႇၵူၼ်ႇ ႁဵတ်းႁႂ်ႈၼမ်ႉၼွင်းလုၵ်ႉထူမ်ႈ ထူပ်းႁၼ်ၵူၼ်းလူႉတၢႆၵဝ်ႈၵေႃႉလႄႈ ႁၢႆၵႂႃႇ 150 ပၢႆ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈပွင်ႇယုၵ်ႉမိုဝ်းသၢမ်ၼိဝ်ႉၼႆႉၼေႃႈ ယွၼ်ႉသင် ဢဝ်ပဵၼ်မိၵ်ႈမၢႆတေႃႇသူႈ လွင်ႈတဵၵ်းတဵင်တၢင်းၵၢၼ်မိူင်း ဢေႃႈၶႃႈ။ ၵေႃႈ တၢင်းသုတ်းသင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇတၢင်းၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ႁဵတ်းဝႂ်ယုင်ႈယေႃး မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇဝႆႉပၢႆႉလိၵ်ႈတႆး ၼင်ႇႁိုဝ်ၽိင်ႈငႄႈၽိင်ႈထုင်း လိၵ်ႈလၢႆးတႆး သၢႆႁိူဝ်ႇငိူၼ်ႈၶႆး ပေႃးတေဢမ်ႇဝွတ်ႈဝၢႆးႁၢႆလႄႈ ႁႂ်ႈပေႃးပဵၼ်တီႈမၢႆတွင်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီၼႆသေ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ႁဵတ်းဝႂ်ယုင်ႈယေႃးသေ မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇပၢႆႉလိၵ်ႈတႆး ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 11 ၶမ်ႈ ပီတႆး 2115 ၼီႈ ဢၼ်ပဵၼ်ဝၼ်းလီဝၼ်းမျၢတ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီၼႆႉ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ႁဵတ်းဝႂ်ယုင်ႈယေႃးသေ လူင်းပိုၼ်ႉတီႈ မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇပၢႆႉလိၵ်ႈတႆး မိူၼ်ၼင်ႇ လၢၼ်ႉၶဝ်ႈၽၵ်း လၢၼ်ႉၶၢႆၵုၼ်ႇၵူႈလွင်ႈလွင်ႈ ႁူင်းလိုဝ်ႈသဝ်း လႄႈ ၶွမ်ႇပၼီႇ ၸိူဝ်းၼႆႉ ၼႆယဝ်ႉ။ ယိူင်းဢၢၼ်းဢၼ်လႆႈႁဵတ်းဝႂ်ယုင်ႈယေႃးသေ မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇပၢႆႉလိၵ်ႈတႆးၼႆႉတႄႉၵေႃႈ ၼႂ်းပီ 2020 ပူၼ်ႉမႃးၼႆႉ ၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ၵေႃႈလႆႈဢွၼ်ၵၼ်လူင်းပိုၼ်ႉတီႈသေ ၵဵပ်းသၢႆမၢႆလၢၼ်ႉတၢင်းၶၢႆ ၸိူဝ်းဢၼ်သႂ်ႇပၢႆႉလိၵ်ႈတႆးလႄႈ လႆႈႁူႉဝႃႈ တီႈဝဵင်းတႃႈၶီႈလဵၵ်းၼႆႉ ႁူဝ်ၼပ်ႉၵူၼ်းတႆးတႄႉၼႆႉ မီးၼမ်သေပိူၼ်ႈၼႃႇ မီးယူႇမွၵ်ႈႁူဝ်ပၢၵ်ႇ 80 ပိူဝ်ႇသႅၼ်ႉ မီးတင်းၼမ်တင်းလၢႆယူႇ။ ၵူၺ်းၵႃႈ လၢၼ်ႉဢၼ်ၸႂ်ႉဝႆႉပၢႆႉလိၵ်ႈတႆးသမ်ႉ မီးယူႇမွၵ်ႈ 10 ပိူဝ်ႇသႅၼ်ႉၵူၺ်းလႄႈ ပဵၼ်ဢၼ်လီမႆႈၸႂ် တႃႇဝၢၼ်ႈမိူင်းမိူဝ်းၼႃႈတႄႉတႄႉ ဝႃႈၼႆ။ ၵွပ်ႈပိူဝ်ႈၼႆ ၼင်ႇႁိုဝ်လိၵ်ႈလၢႆးတႆးႁဝ်း ပေႃးတေဢမ်ႇဝွတ်ႈဝၢႆးႁၢႆလႄႈ ႁႂ်ႈပေႃးၸွတ်ႇတူဝ်ႈၵႂႃႇ ၵူႈတီႈၵူႈလၢၼ်ႉ ဢိၵ်ႇမေႃႁူႉၵႃႈၶၼ်သေ ၸႂ်ႉတိုဝ်းၼမ်မႃးထႅင်ႈၼၼ်ႉၼႃႇ ယူႇတီႈၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ၸင်ႇလႆႈၶတ်းၸႂ်သႂ်ႇႁႅင်း တိုၵ်းသူၼ်းပၼ်သေဢမ်ႇၵႃး ၼင်ႇႁိုဝ်သမ်ႉပေႃးတေပဵၼ်ႁႅင်း တွၼ်ႈတႃႇလၢၼ်ႉ ၽူႈဢၼ်ၸႂ်ႉဝႆႉလိၵ်ႈတႆးယူႇ ယၢမ်းလဵဝ်ၼႆႉၵေႃႈ လႆႈႁဵတ်းဝႂ်ယုင်ႈယေႃးသေ လူင်းပိုၼ်ႉတီႈ မွပ်ႈပၼ်လၢၼ်ႉတၢင်းၶၢႆ ၸိူဝ်းသႂ်ႇပၢႆႉလိၵ်ႈတႆး တႃႇႁႂ်ႈပဵၼ်တီႈမၢႆတွင်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီတဵမ် ဝႃႈၼႆ။ ဢိင်ၼိူဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီ ယူႇတီႈမုၵ်ႉၸုမ်းၵူၼ်းၼုမ်ႇတႆး TYO ဝဵင်းတႃႈၶီႈလဵၵ်း ယင်းတိုၵ်းသူၼ်းပႃးဝႃႈ ပီႈၼွင်ႉဝဵင်းတႃႈၶီႈလဵၵ်းလႄႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ ဝၢၼ်ႈလႂ်ဝဵင်းလႂ်ၵေႃႈယဝ်ႉ လၢၼ်ႉတၢင်းၶၢႆလႂ်ၵေႃႈလီ ၸိူဝ်းဢၼ်ဢမ်ႇပႆႇလႆႈသႂ်ႇပၢႆႉလိၵ်ႈတႆးၼၼ်ႉ ႁႂ်ႈဢွၼ်ၵၼ်သႂ်ႇပၢႆႉလိၵ်ႈတႆးသေ ႁၵ်ႉသႃ ထိမ်းသိမ်း ၽိင်ႈငႄႈၽိင်ႈထုင်းလိၵ်ႈတႆးႁဝ်းၵႂႃႇၶႃႈ ၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈမီးယူႇၼႂ်းဝဵင်းတႃႈၶီႈလဵၵ်းၼႆႉၼေႃႈ ၵေႃႈမီးၼမ်လိူဝ်သေပိူၼ်ႈၶႃႈ ၵေႃႈ 80 ပိူဝ်ႇသႅၼ်ႉၼႆႉၼေႃႈ။ ၵူၺ်း ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ တီႈယူႇဝဵင်းတႃႈၶီႈလဵၵ်း ဢမ်ႇဝႃႈလၢၼ်ႉၶၢႆၶဝ်ႈၽၵ်းၵေႃႈလီ လၢၼ်ႉ ၶၢႆၶွင် ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉၼေႃႈ။ ဢၼ်သဝႆးပၢႆးလိၵ်ႈတႆးၼၼ်ႉ မီးဢေႇၼႃႇၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ မီးမွၵ်ႈ 10% ၵူၺ်းၼႆႉၼႃႇ။ ၼႆႉၵေႃႈ လီလႆႈမႆႈၸႂ်ၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၵူၺ်း သမ်ႉၵႂႃႇသႂ်ႇဝႆႉလိၵ်ႈမၢၼ်ႈ ၵႂႃႇသႂ်ႇဝႆႉလိၵ်ႈပိူၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ၸၢင်ႈတေႁဵတ်းႁႂ်ႈလိၵ်ႈတႆးႁဝ်းၶႃႈ ဝွတ်ႈဝၢႆးႁၢႆၵႂႃႇၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး သမ်ႉႁၵ်ႉၽိင်ႈငႄႈၽိင်ႈထုင်းလႄႈ ဢမ်ႇၸႂ်ႉတိုဝ်းလိၵ်ႈလၢႆးပၢႆးပေႇႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈၸႂ်ႉၵၼ်ၶႃႈ။ ပဵၼ်ၵူၼ်းတႆးၵေႃႈ ၸႂ်ႉလိၵ်ႈတႆးၼႆႉၼေႃႈ။ တွၼ်ႈၼၼ်ႉ ႁဝ်းၶႃႈ ႁဝ်းၸၢႆးၼုမ်ႇ မႃးယူႇၼႂ်းမိူင်းၸိုင်ႈထႆး ၵေႃႈယင်းၸႂ်ႉတိုဝ်းလိၵ်ႈတႆးယူႇၼေႃႈ။ ၸႂ်ႉတိုဝ်းလိၵ်ႈတႆး လၢတ်ႈၵႂၢမ်းတႆး မိူၼ်ၼင်ႇၽိင်ႈငႄႈၽိင်ႈထုင်းႁဝ်းၶႃႈမီးၼၼ်ႉၵေႃႈ ႁဵတ်းၸွမ်းယူႇတႃႇသေႇ ဢမ်ႇလူင်ဢမ်ႇလိုမ်းၼႆႉၼေႃႈ။ ပဵၵ်ႉသမ်ႉဝႃႈ မႃးယူႇၼႂ်းမိူင်းၸိုင်ႈထႆး ပီယၢဝ်းၶၢဝ်းႁိုင်ၵေႃႈ ဢမ်ႇလိုမ်းၶႃႈ။ ၵႂၢမ်းတႆးၵေႃႈ လၢတ်ႈၵူႈဝၼ်း၊ လိၵ်ႈတႆးႁဝ်းၶႃႈၵေႃႈ ၸႂ်ႉတိုဝ်းယူႇတႃႇသေႇ ၵူႈဝၼ်းၵေႃႈဝႃႈလႆႈၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ၸႃႉၸိူဝ်းယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈတေပဵၼ်ၸဝ်ႈလၢၼ်ႉၸဝ်ႈသႅင်ႇ ၵူႈၸိူဝ်ႉၵူႈလွင်ႈၼႆႉၼေႃႈ ႁဝ်းၶႃႈလူဝ်ႇလႆႈသႂ်ႇပႃးလိၵ်ႈတႆးႁဝ်းၶႃႈ။ ၵွပ်ႈၼၼ် သင်ႁဝ်းၶႃႈ ဢမ်ႇလိုမ်းၼႆႉၼေႃႈ လိၵ်ႈတႆးႁဝ်းၶႃႈလႄႈ ၵႂၢမ်းတႆးႁဝ်းၶႃႈၼႆႉ ဢမ်ႇႁိုင်ဢမ်ႇၼၢၼ်း ပေႃးဝႃႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸၢင်ႈတေလႆႈၶိုၼ်းမႃးၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈဢမ်ႇလိုမ်းၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈဝၢၼ်ႈၵူႈဝဵင်းၼႆႉၼေႃႈ ၵူႈတီႈၵူႈလႅၼ်ၶႃႈၼေႃႈ တီႈမီးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 55 ၸႄႈဝဵင်းၼႆႉၼေႃႈ ၼႆႉၵေႃႈ ယႃႇပေလိုမ်း ၸႂ်ႉလိၵ်ႈတႆးၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ တေပဵၼ်ၼႆ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇတီႈသွင်ၼေႃႈ ၵဵဝ်ႇၵပ်းလူၺ်ႈလွင်ႈ လွႆၼမ်ႉၵၢမ်ႈၵူၼ်ႇ ႁဵတ်းႁႂ်ႈၼမ်ႉလုၵ်ႉၵႂႃႇထူမ်ႈႁၼ် ၵူၼ်းလူႉတၢႆၵဝ်ႈၵေႃႉလႄႈ ႁၢႆၵႂႃႇ 150 ပၢႆ ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 2021 ၶႃႈ လိူၼ်ၵမ်လွင်ႈ 11 ၶမ်ႈ ပီတႆး 2115 ၼီႈၼၼ်ႉၼႃႇ လွႆၼမ်ႉၵၢမ်ႈႁိမဝုၼ်ႇတႃႇ ဢၼ်မီးတၢင်းၼိူဝ်မိူင်းဢိၼ်းတီးယႃး ပွတ်းႁွင်ႇၼၼ်ႉ ၵူၼ်ႇလူင်းမႃးသေ ၽတ်ႉပႃးၽၢႆၾႆးၾႃႉလူင် ၵွႆလႄႈ ၼမ်ႉထူမ်ႈဝၢၼ်ႈၵူၼ်းမိူင်း ဝႃႈၼႆ။ ၽူႈမီးပုၼ်ႈၽွၼ်းၸုမ်းပလိၵ်ႈ လၢတ်ႈဝႃႈ ၽၢႆႇၸွႆႈထႅမ်ၽေး လႆႈထူပ်းႁၼ် တူဝ်တၢႆၵူၼ်းမိူင်းၵဝ်ႈၵေႃႉယဝ်ႉလႄႈ ဢၼ်ႁၢႆဝႆႉၵေႃႈ မီးယူႇ 150 ပၢႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝႃး ဝၼ်းဢႃးတိတ်ႉ ယၢမ်းၵၢင်ၼႂ်ၼၼ်ႉ လွႆၼမ်ႉၵၢမ်ႈ ၼၼ်ႇတႃႇတေႇဝီႇ ဢၼ်မီးတီႈ ၸႄႈတွၼ်ႈၸႄႈမိူင်းၼႆႉၼေႃႈ ၼႂ်းမိူင်းဢိၼ်းတီးယႃးၼၼ်ႉ လႆႈၵူၼ်ႇပင်းၵႂႃႇ ၶိုင်ႈၼိုင်ႈသေ ႁဵတ်းႁႂ်ႈပဵၼ်ၼမ်ႉၼွင်းလူင် လုၵ်ႉသႂ်ႇၽၢႆသွင် ဢၼ်လူႉၵွႆၵႂႃႇၵမ်ႈၽွင်ႈ လႄႈ ႁဵတ်းႁႂ်ႈႁိူၼ်းၵူၼ်းမိူင်း ဢၼ်ယူႇၸွမ်းႁိမ်းႁွမ်းၼၼ်ႉ ၵမ်ႈၽွင်ႈၵေႃႈ လႆႈလူႉၵွႆတင်းၼမ် ဝႃႈၼႆ။ ၵူၼ်းဢၼ်ႁၼ်တႂ်ႈတႃ လွင်ႈပိူင်ပဵၼ် ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼမ်ႉတႄႇလႆႈလူင်းမႃးၼၼ်ႉၼႃႇ မၼ်းၵႆၼႃႇဢႃးလႃး ဢမ်ႇတၼ်းလႆႈႁၼ် ဢမ်ႇတၼ်းလႆႈၽၢင်ႉၵၼ်သေ ၼမ်ႉလႆႈၽတ်ႉပႃးၵႂႃႇ ယွၼ်ႉၽူၼ်တူၵ်းႁၢဝ်ႈႁႅင်းၼႃႇလႄႈ ၼႂ်းမႄႈၼမ်ႉၼၼ်ႉၵေႃႈ ပဵၼ်သီလိူင် ႁူမ်ႈပႃးပဵၼ်လိၼ်ၵူမ်ႇ မၢၵ်ႇႁိၼ်ၸိူဝ်းၼႆႉ ဝႃႈၼႆ။ ၼႂ်းဝၼ်းမိူဝ်ႈၼႆႉ ၽၢႆႇၸွႆႈထႅမ်ၵူၼ်းထူပ်းၽေး ႁူမ်ႈပႃးတပ်ႉသိုၵ်းဢိၼ်းတီးယႃးၵေႃႈ လႆႈသူင်ႇၵူၼ်းၼပ်ႉႁူဝ်ပၢၵ်ႇ ၵႂႃႇၸွႆႈထႅမ် သွၵ်ႈႁႃၵူၼ်းဢၼ်ႁၢႆဝႆႉၸိူဝ်းၼၼ်ႉ ဝႃႈၼႆ။ ၵူၼ်းဢၼ်လႆႈႁၢႆၸိူဝ်းၼၼ်ႉ ၵမ်ႈပႃႈၼမ်ၵေႃႈ ပဵၼ်ၵူၼ်းဢၼ်ႁဵတ်းၵၢၼ်ယူႇတီႈ ၽၢႆဢၼ်ၵူၼ်ႇပင်းၵႂႃႇသွင်ဢၼ်ၼၼ်ႉသေ ၽၢႆသွင်ဢၼ်ၼႆႉၵေႃႈ ယူႇတီႈ လူင်ပွင်ၸိုင်ႈမိူင်းဢိၼ်းတီးယႃး လႆႈဝၢင်းၽႅၼ်ၵေႃႇသၢင်ႈငိုၼ်းမႃး တႃႇလွင်ႈၶိုၼ်ႈယႂ်ႇမုၼ်းလႅင်း ၼႂ်းပိုၼ်ႉတီႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွႆၼမ်ႉၶႅင်ၼႃႇၼေႃႈ ၵေႃႈလႆႈၵူၼ်ႇပင်းတီႈမိူင်းဢိၼ်းတီးယႃး ပွတ်းႁွင်ႇၼႃႇၼေႃႈ။ ၵွပ်ႈၼၼ် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ယၢမ်းလဵဝ်လႆႈလူႉတၢႆၵႂႃႇၵဝ်ႈၵေႃႉၼႃႇၼေႃႈ၊ ႁၢႆထႅင်ႈ 150 ၵေႃႉၶႃႈ။ ၵူၼ်းဢၼ်တီႈလႆႈႁၢႆၵႂႃႇ ၵမ်ႈၼမ်ၼၼ်ႉ ပဵၼ်ၵူၼ်းဢၼ်ႁဵတ်းၽၢႆ သွင်ၽၢႆႇၼႆႉၼေႃႈ တီႈဢၼ်မီးဝႆႉၽၢႆႇတႅမ်ႇ လွႆၼမ်ႉၵၢမ်ႈ ႁိုဝ်ဝႃႈ လွႆၼမ်ႉၶႅင်ၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၽေးၵိုင်ႉၵၢင်ႉၼႆႉၼေႃႈ ၵွပ်ႈဝႃႈ ၽူၼ်တူၵ်းႁၢဝ်ႈႁႅင်း ႁဵတ်းႁႂ်ႈလွႆၵူၼ်ႇလွႆပင်း ၼမ်ႉထူမ်ႈၸႃႉၵႂႃႇၸိူဝ်းၼႆႉ လူဝ်ႇလႆႈဝႆႉသတိၵၼ်ၼမ်ၼမ်ၶႃႈ။ ၵွပ်ႈဝႃႈ ယူႇဝႆႉၸမ်ႁူၺ်ႈၸမ်လွႆ ၸႃႉၵႂႃႇၸိူဝ်းၼႆႉၵေႃႈ တေၸၢင်ႈထူပ်းၽေးၶဵၼ် လႆႈၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈပွင်ႇယုၵ်ႉမိုဝ်းသၢမ်ၼိဝ်ႉ ယွၼ်ႉသင် ဢဝ်ပဵၼ်မိၵ်ႈမၢႆတေႃႇသူႈ လွင်ႈတဵၵ်းတဵင်တၢင်းၵၢၼ်မိူင်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ တေလႆႈႁၼ် ဢမ်ႇဝႃႈမိူင်းၸိုင်ႈထႆးၵေႃႈလီ မိူင်းႁူမ်ႈတုမ် ႁိုဝ် ၼႂ်းမိူင်းသၼ်လွႆၸိုင်ႈတႆးၶႃႈ ယၢမ်းလဵဝ် တေလႆႈႁၼ်ပီႈၼွင်ႉ ဢမ်ႇဝႃႈၸၢဝ်းတႆး ဢမ်ႇဝႃႈပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႆႈသူးမိုဝ်းသၢမ်ၼိဝ်ႉၶႃႈ။ ဢၼ်ၼႆႉမၼ်းပွင်ႇဝႃႈသင်ၼႆႉၼႃႇ ၶႃႈမႃးထွမ်ႇတီႈပွင်ႇမၼ်းၵႂႃႇၸွမ်းၵၼ်ၶႃႈ။ တီႈပဵၼ်မႃးၶေႃႈထၢမ်ၼႆႉၼေႃႈ ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈ ဢမ်ႇဢေႇၼင်ႇၵဝ်ႇ တီႈဢၼ်ႁဝ်းၶႃႈလႆႈႁၼ်ၵူၼ်းမိူင်း ဢွၵ်ႇၼႄၵၢင်ၸႂ် လိုပ်ႈလမ်းပႅတ်ႈၸဝ်ႈဢႃႇၼႃႇၶဝ် လူၺ်ႈယုၵ်ႉမိုဝ်းသၢမ်ၼိဝ်ႉၼၼ်ႉၼႃႇ။ ၸူဝ်ႈၽွင်းယၢမ်းၼႆႉ ပၢင်ၼႄၵၢင်ၸႂ် ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ၼႆႉၵေႃႈ လႆႈၼႄၽၢင်ႁၢင်ႈယုၵ်ႉမိုဝ်းသၢမ်ၼိဝ်ႉ ၵူႈပိုၼ်ႉတီႈ မၼ်းမီးတီႈပွင်ႇသင်ၼႆ ႁဝ်းၶႃႈဢွၼ်ၵၼ် ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈ။ ဢွၼ်ၼႃႈပႆႇပဵၼ် ပၢင်ၼႄၵၢင်ၸႂ်ၼႂ်းမိူင်းႁူမ်ႈတုမ် ၼႂ်းပီ 2021 ၼႆႉတႄႉ ၵႃႈၵွၼ်ႇပူၼ်ႉမႃး သိုၵ်းမၢၼ်ႈမီးလွင်ႈသိမ်းဢႃႇၼႃႇလူင်ပွင်ၸိုင်ႈမႃးယဝ်ႉ လၢႆပွၵ်ႈလၢႆၵမ်း မိူၼ်ၼင်ႇမိူဝ်ႈၼႂ်းပီ 1962 ပွၵ်ႈၵမ်းထီႉၼိုင်ႈလႄႈ ထိုင်မႃး ပီ 1988 ထႅင်ႈပွၵ်ႈထီႉသွင် လႆႈမီးၵူၼ်းမိူင်း ဢွၵ်ႇမႃးၼႄၵၢင်ၸႂ်ယူႇတႃႇသေႇ။ ၵူၺ်းၵႃႈ တီႈၼႂ်းမိူင်းႁူမ်ႈတုမ် ဢမ်ႇသူႈလႆႈႁၼ် ၵူၼ်းၼႄၵၢင်ၸႂ်ၶဝ် ယုၵ်ႉမိုဝ်းသၢမ်ၼိဝ်ႉ ၼႄၵၢင်ၸႂ် တေႃႇတပ်ႉသိုၵ်းမၢၼ်ႈ မိူၼ်ၸိူင်ႉၼင်ႇဝၼ်းမိူဝ်ႈၼႆႉၼႆယဝ်ႉ။ ဢၼ်ႁဝ်းၶႃႈၵႆႉၵႆႉလႆႈႁၼ်ၼၼ်ႉတႄႉ ပဵၼ်မိူင်းႁိမ်းႁွမ်း ဢၼ်တိတ်းၸပ်းၵၼ်တင်းမိူင်းတႆးႁဝ်း မိူၼ်ၼင်ႇမိူင်းၸိုင်ႈထႆးၼၼ်ႉယဝ်ႉ။ တႄႇၸဵမ်မိူဝ်ႈတပ်ႉသိုၵ်းထႆး ၶိုၼ်ႈသိမ်းဢႃႇၼႃႇလူင်ပွင်ၸိုင်ႈ ၼႂ်းပီ 2014 ၼၼ်ႉၼႃႇ ၵူၼ်းမိူင်းထႆးလႆႈၼႄၵၢင်ၸႂ်လူၺ်ႈယုၵ်ႉမိုဝ်းသၢမ်ၼိဝ်ႉ မႃးယဝ်ႉပွၵ်ႈၼိုင်ႈ။ ထိုင်မႃးၼႂ်းပီ 2020 ပူၼ်ႉမႃးၵေႃႈ လႆႈႁၼ် လုၵ်ႈႁဵၼ်းထႆးလႄႈ ၸၼ်ႉၵၢင် တေႃႇထိုင်ၸၼ်ႉၸွမ် ဢၼ်ဢွၼ်ၵၼ်ယုၵ်ႉမိုဝ်းသၢမ်ၼိဝ်ႉ ၼႄၵၢင်ၸႂ်တေႃႇၸုမ်းလူင်ပွင်ၸိုင်ႈ ဢၼ်ပဵၼ်သိုၵ်းဢုပ်ႉပိူင်ႇဝၢၼ်ႈမိူင်းၼၼ်ႉယူႇ။ ဢၼ်ပဵၼ်တီႈၵူၼ်းႁူႉၸၵ်းၵၼ်တင်းၼမ်ထႅင်ႈ ၵဵဝ်ႇလူၺ်ႈလွင်ႈယုၵ်ႉမိုဝ်းသၢမ်ၼိဝ်ႉၼႆႉၵေႃႈ လုၵ်ႉမႃးတီႈၼႂ်းၶႅပ်းၸိူင်း ဢၼ်မီးၸိုဝ်ႈဝႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မီးၵႂၢမ်းမၢႆမိူၼ်ၵၼ်ၼႆႉၼေႃႈ ယုၵ်ႉမိုဝ်းသၢမ်ၼိဝ်ႉၼႆႉၼေႃႈ။ ယွၼ်ႉၼၢင်းၸိူင်း ယုၵ်ႉမိုဝ်းသၢမ်ၼိဝ်ႉ ႁႂ်ႈၵူၼ်းမိူင်း တင်း 12 မိူင်း ဢၼ်ယူႇၽၢႆႇတႂ်ႈၵုမ်းၵမ်ၸဝ်ႈဢႃႇၼႃႇၼၼ်ႉသေ မီးတီႈပွင်ႇဝႃႈ ၼႄၽၢင်ႁၢင်ႈႁတ်းႁၢၼ် လႄႈ ဢမ်ႇယွမ်းႁပ်ႉလွင်ႈၸဝ်ႈဢႃႇၼႃႇဢုပ်ႉပိူင်ႇဝၢၼ်ႈမိူင်း ဢိၵ်ႇတင်း ၼႄၽၢင်ႁၢင်ႈဝႃႈ ႁဝ်းဢမ်ႇၸႂ်ႈမူႇလဵဝ် ၸုမ်းလဵဝ်ၵၼ်တင်း ၽူႈသိမ်းဢႃႇၼႃႇဝၢၼ်ႈမိူင်းၼႆယူႇ။ လွင်ႈၼႆႉပဵၼ်ၼႂ်းၸိူင်းၵူၺ်းသေတႃႉ မၼ်းႁဵတ်းႁႂ်ႈၵူၼ်းၵူႈမိူင်းမိူင်း ဢဝ်မႃးၸႂ်ႉတိုဝ်းၵၼ်တင်းၼမ်ၼႆယဝ်ႉ။ လႄႈ ပွင်ႇဝႃႈ ၼႄၵၢင်ၸႂ်လၢႆလၢႆမိူင်းၵေႃႈ ၵႆႉၵႆႉလႆႈႁၼ် ၵူၼ်းမိူင်းယုၵ်ႉသၢမ်ၼိဝ်ႉ ၽၢင်ႁၢင်ႈယုၵ်ႉမိုဝ်းသၢမ်ၼိဝ်ႉ တီႈတႄႉ ႁူဝ်ႁႅၵ်ႈမၼ်းၼႆႉ လုၵ်ႉတီႈမိူင်းၾရင်ႇသဵတ်ႈသေ ပဵၼ်မႃးယဝ်ႉ။ မိူဝ်ႈၼႂ်းပီ 1789 တေႃႇထိုင်မႃး ၼႂ်းပီ 1799 ပူၼ်ႉမႃး 200 ပီပၢႆၼၼ်ႉၼႃႇ တပ်ႉသိုၵ်းၾရင်ႇသဵတ်ႈ လႆႈၶိုၼ်းသိမ်းဢႃႇၼႃႇသေ ၵူၼ်းမိူင်းလႆႈဢွၼ်ၵၼ်ၼႄၵၢင်ၸႂ် ဢမ်ႇႁၼ်လီၸွမ်း လွင်ႈသိမ်းဢႃႇၼႃႇ လူၺ်ႈၵၢၼ်ယုၵ်ႉမိုဝ်းသၢမ်ၼိဝ်ႉၼႆယဝ်ႉ။ လွင်ႈယုၵ်ႉမိုဝ်းသၢမ်ၼိဝ်ႉ ၼႂ်းၽႃႇသႃႇၾရင်ႇသဵတ်ႈ တႅမ်ႈဝႆႉဝႃႈ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးပိၼ်ႇပဵၼ်ၼေႃႈ တီႈပွင်ႇၵႂၢမ်းတႆးႁဝ်းၶႃႈၵေႃႈ မီးဝႆႉဝႃႈ ၼိုင်ႈ လွင်ႈသုၼ်ႇလႆႈလွတ်ႈလႅဝ်း၊ သွင် လွင်ႈသုၼ်ႇလႆႈၽဵင်ႇပဵင်း လႄႈ ၶေႃႈထီႉသၢမ်ၼၼ်ႉၼႃႇ မီးတီႈပွင်ႇဝႃႈ ပဵၼ်ပီႈၼွင်ႉၵၼ်ၼႃႇ ဢမ်ႇၼၼ်ၼႃႇ လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆယဝ်ႉ။ ဢိၵ်ႇလူၺ်ႈၶေႃႈၵႂၢမ်းတင်းသၢမ်ၶေႃႈၼႆႉသေ ယူႇတီႈမိူင်းၾရင်ႇသဵတ်ႈ လႆႈမၵ်းမၼ်ႈဝႆႉ ၼႂ်းပိူင်ငဝ်ႈပိုင်းမိူင်း ၾႅတ်ႇတရႄႇ မိူဝ်ႈၼႂ်းပီ 1946 လႄႈ ၼႂ်းပီ 958 ၼၼ်ႉယဝ်ႉ ဝႃႈၼႆ။ တီႈၼႂ်းမိူင်းႁူမ်ႈတုမ်ၵေႃႈ ယွၼ်ႉသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉသေ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 2 2021 ၼၼ်ႉ ယူႇတီႈလူင်ပွင်ၸိုင်ႈမၢၼ်ႈ ဢၼ်ဢွင်ႇပေႉပၢင်လိူၵ်ႈတင်ႈ ဢၢၼ်းပိုတ်ႇပၢင်ၵုမ်သၽႃးၸိူဝ်ႉၸၢတ်ႈ ပဵၼ်ပွၵ်ႈဢွၼ်တၢင်းသုတ်းၼႆသေတႃႉ ၵူၺ်းၵႃႈလႆႈထုၵ်ႇသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇလူင်ပွင်ၸိုင်ႈပႅတ်ႈ လႄႈ ဝၢႆးၼၼ်ႉ ၼိုင်ႈဝၼ်းၵူၺ်း ၵူၼ်းမိူင်းႁူမ်ႈတုမ်ၵေႃႈ လႆႈတႄႇၼႄၵၢင်ၸႂ်တေႃႇသိုၵ်းမၢၼ်ႈ လူၺ်ႈၵူႈလွၵ်းလၢႆးသေ ႁူမ်ႈပႃးတင်းယုၵ်ႉမိုဝ်းသၢမ်ၼိဝ်ႉ တေႃႇၸဝ်ႈဢႃႇၼႃႇသိုၵ်းမၢၼ်ႈယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ၵၢၼ်တီႈယုၵ်ႉမိုဝ်းသၢမ်ၼိဝ်ႉၼၼ်ႉ တေလႆႈဝႃႈ ပဵၼ် မီးၵႂၢမ်းမၢႆယူႇမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ တေပွၵ်ႈပဵၼ်မႃးတီႈမိူင်းၾရင်ႇသဵတ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ